မႂ်ႇသုင်ၵၼ်တင်းသဵင်ႈ ထႅင်ႈဝၼ်းၶႃႈ ၶႃႈ သျၢၼ်းသီႇဢူဝ်ႇ ၸႂ်ၸၢႆးၶႃႈ ႁူပ်ႉထူပ်းၵၼ်ၼႂ်း လၢႆးၵၢၼ်ၶိုတ်းတၼ်း မၢၵ်ႈမီးၶိုၼ်ႈယႂ်ႇၶွင် ၶျွင်ႈ သျၢၼ်းသီႇဢူဝ်ႇ ၸႂ်ၸၢႆး ယူႇထုပ်ႉၶႃႈၼႆႉၶႃႈ။ ဝၼ်းမိူဝ်ႈၼႆႉ ၶေႃႈမုၼ်းဢၼ်ၶႂ်ႈမႃးၸႅၵ်ႇၽႄပၼ် ၼႂ်းၶေႃႈၶိုတ်းတၼ်း မၢၵ်ႈမီးၶိုၼ်ႈယႂ်ႇၶႃႈၼၼ်ႉ ပဵၼ် 12 ၶေႃႈ လွင်ႈမၢၵ်ႈမီးၸၢဝ်းၶိူဝ်းၶႄႇၶဝ်ၶႃႈၼေႃႈ။ လွင်ႈမၢၵ်ႈမီးၸၢဝ်းၶိူဝ်းၶႄႇ 12 ၶေႃႈၼႆႉ ၶဝ်ၵွပ်ႈပိူဝ်ႈၶဝ်မီးလၵ်းၵၢၼ်ၸိူဝ်းၼႆႉသေလႄႈ ၶဝ်ၸင်ႇတေ မၢၵ်ႈမီးလီပဵၼ်မႃး ၶၢဝ်းတၢင်းႁိုင်ၼႆၼၼ်ႉ ႁဝ်းၶႃႈၵေႃႈ ထုၵ်ႇလီလဵပ်ႈႁဵၼ်းႁူႉၸွမ်း လွင်ႈဝႃႈ ၵွပ်ႈသင်လႄႈ ၶဝ်မၢၵ်ႈမီးၵႂႃႇ ၸိူဝ်းၼႆႉၶႃႈၼၼ်ႉၼေႃႈ။ ဢၼ်ၼႆႉပဵၼ်တိုဝ်ႉတၢင်းလီ တွၼ်ႈတႃႇႁဝ်းၶႃႈ တေလဵပ်ႈႁဵၼ်းႁူႉလွင်ႈၸၢဝ်းၶိူဝ်းပိူၼ်ႈၶႃႈၼေႃႈ။ ဢမ်ႇဝႃႈၸၢဝ်းၶိူဝ်းလႂ် ဢမ်ႇဝႃႈၶိူဝ်းၵူၼ်းမဵဝ်းလႂ်ၶႃႈ ပေႃးဝႃႈ လွင်ႈလီၶဝ်မီးၼႆၸိုင် ႁဝ်းၶႃႈထုၵ်ႇလီလဵပ်ႈႁဵၼ်းႁူႉဢဝ်ၼႆၶႃႈ။ ၼႆႉပဵၼ် ယုၵ်ႉတေႃႇတႆႇၶႆႈၼႄ လုၵ်ႈလၢၼ်ၶဝ် 12 ၶေႃႈၼၼ်ႉဝႆႉၼင်ႇၼႆၶႃႈၼေႃႈ။ ၵွပ်ႈၼႆ ပီႈၼွင်ႉၶဝ်တင်းသဵင်ႈၵေႃႈ ဢွၼ်ၵၼ်လဵပ်ႈႁဵၼ်းၵႂႃႇၸွမ်းၵၼ်လႆႈၶႃႈ။ ၶေႃႈထူၼ်ႈၼိုင်ႈ ၶၢဝ်းယၢမ်းၼႆႉ မီးၵႃႈမီးၶၼ်ၶႃႈ။ ဢမ်ႇၸၢင်ႈဢဝ်ၶၢဝ်းယၢမ်းလႅၵ်ႈငိုၼ်းၶႃႈ။ ၵွပ်ႈၼႆ ၶၢဝ်းယၢမ်းၼႆႉ မၼ်းမီးၵႃႈမီးၶၼ်သေလႄႈ ၸၢဝ်းၶိူဝ်းၶႄႇၶဝ် ၶဝ်ဝႃႈ ဢဝ်ၶၢဝ်းယၢမ်းၶဝ် ၵႂႃႇလႅၵ်ႈငိုၼ်းဝႃႈ ႁဵတ်းၵၢၼ်လၢႆၸူဝ်ႈမူင်း တေလႆႈငိုၼ်းၵႃႈႁိုဝ်ၵႃႈႁိုဝ်ၼႆ ပိူင်တၢႆမၼ်းၼႆႉ ဢၼ်ၼႆႉၼႆႉ ၶဝ်ဢမ်ႇပၼ်ႁႅင်းၼႆ ၶဝ်ဝႃႈ ႁဝ်းလူဝ်ႇလႆႈမီးၼမ်ႉၵတ်ႉႁဝ်း ၵႂၢင်ႈၵႂၢင်ႈၵႆၵႆသေလႄႈ ဢမ်ႇလူဝ်ႇလႆႈမီးမၵ်းမၼ်ႈပိူင်တၢႆဝႃႈ ႁဵတ်း 1 ဝၼ်းတေလႆႈၵႃႈၼႆႉၵူၺ်း ႁဵတ်း 1 ဝၼ်းတေလႆႈၵႃႈၼႆႉၵူၺ်းၼႆၼႆႉ ဢမ်ႇပႆႇၵိုင်ႇဢၢပ်ႈၼႆ ၶဝ်ဝႃႈ ထုၵ်ႇလီပဵၼ်ၵူၼ်းၵေႃႉဢၼ်မေႃၸႂ်ႉတိုဝ်းၶၢဝ်းယၢမ်းသေလႄႈ ႁဵတ်းႁႂ်ႈငိုၼ်းတွင်းတူဝ်ၸဝ်ႈၵဝ်ႇၼႆႉ ၽႄႈမၢၵ်ႈလိူင်ႇ ၵိုၼ်းၶွၼ်ႈၼမ်လိူဝ်သေၵဝ်ႇၼႆၶႃႈၼေႃႈ။ ၵွပ်ႈၼႆ တီႈၼႆႈ ၵမ်ႈၼမ်ၼမ် ၵူၼ်းႁဝ်းၶႃႈ ၵမ်ႈၼမ်ၼမ်ၼႆႉၼႆႉ လႆႈထုၵ်ႇပိူၼ်ႈ သိုဝ်ႉဢဝ်ၶၢဝ်းယၢမ်း လွၼ်ႉၶၢဝ်းယၢမ်းလီႁဝ်းၶႃႈသေလႄႈ ႁဵတ်းၵၢၼ်ပၼ်ပိူၼ်ႈဝႆႉၼၼ်ႉၶႃႈၼေႃႈ။ ၵွပ်ႈၼႆလႄႈ တႃႇတေမၢၵ်ႈမီးၼၼ်ႉ မၼ်းယၢပ်ႇၼႆ ၸၢဝ်းၶိူဝ်းၶႄႇၶဝ်လၢတ်ႈဝႃႈ ၶၢဝ်းယၢမ်းပဵၼ်ဢၼ်မီးၵႃႈၶၼ်လႄႈ ဢမ်ႇထုၵ်ႇလီလႅၵ်ႈငိုၼ်းၵၼ် ဢမ်ႇဢဝ်ၶၢဝ်းယၢမ်းလႅၵ်ႈငိုၼ်းၵၼ်ၼေႃႈ။ ၶေႃႈထူၼ်ႈသွင်ၼႆႉ ၼီႈပဵၼ်ၸိူၵ်ႈလၢမ်ႇၶႃႈၵူၼ်းငိူဝ်ႈဝႆႉၼႆၶႃႈ။ ၼီႈၼႆႉ ပေႃးသွၼ်မႃးတႄႉတႄႉ ပဵၼ်မီးသွင်မဵဝ်းၶႃႈၼေႃႈ။ လၵ်းပိူင်ၵၢၼ်ငိုၼ်းလၢတ်ႈဝႃႈ ပဵၼ်ၼီႈလီႁႃႉ ၼီႈၸႃႉၼၼ်ႉၶႃႈၼေႃႈ။ ၼီႈလီၼႆႉ ပေႃးဝႃႈႁဝ်းၵႂႃႇၵူႈမႃးသေလႄႈ ဢဝ်ၵႂႃႇလူင်းတိုၼ်း ႁဵတ်းႁႂ်ႈမၢၵ်ႈမီးတိူဝ်းတွၼ်းလိူဝ်သေၵဝ်ႇၼႆႉ ဢၼ်ၼႆႉႁဝ်းႁွင်ႉဝႃႈၼီႈလီၶႃႈ။ ၵူၺ်းၵႃႈ ၸမ်ႉဝႃႈႁဝ်းၶႃႈ ဢဝ်ၼီႈၼၼ်ႉမႃးၵိၼ်မႃးၸၢႆႇသေလႄႈ ယွတ်ႈႁၢႆၸၢႆႇသဵင်ႈ ၸၢႆႇသဵင်ႈၵႂႃႇသေ ပဵၼ်လွင်ႈၶွင်ႉၶမ်တူဝ်ၸဝ်ႈၵဝ်ႇ ၼိုင်ႈႁိုင်ၼိုင်ႈယၢပ်ႇၽိုတ်ႇၶၢၼ်ၸႂ်မႃးသေလႄႈ ၵႄႈၶႆတူဝ်ၸဝ်ႈၵဝ်ႇဢမ်ႇလႆႈၼၼ်ႉၼႆၸိုင် ဢၼ်ၼႆႉပဵၼ်ၼီႈၸႃႉၼႆၶႃႈၼေႃႈ။ ၵေႃႈလႄႈ တီႈၼႆႈမၼ်းဝႃႈ ၼီႈပဵၼ်ၸိူၵ်ႈလၢမ်ႇၶႃၵူၼ်းငိူဝ်ႈဝႆႉၼႆၶႃႈၼေႃႈ။ ဢၼ်ၼႆႉပဵၼ်ၼီႈႁၢႆႉၶႃႈ မၼ်းဝႃႈ ၼီႈလီၼႆႉ မၼ်းပဵၼ်ၶူဝ်လႆတွၼ်ႈတႃႇႁဝ်း ႁႂ်ႈတႆႇၶၢမ်ႈၵႂႃႇလႆႈၶၢဝ်းၵႆလိူဝ်သေၵဝ်ႇ ၶိုၼ်ႈလႆႈသုင်လိူဝ်သေၵဝ်ႇၼၼ်ႉၶႃႈၼေႃႈ။ ၵူၺ်းၵႃႈ ၼီႈႁၢႆႉၼီႈၸႃႉၼႆႉသမ်ႉ မၼ်းပဵၼ်ၸိူၵ်ႈလူင်မႃးမတ်ႉလၢမ်ႇၶႃႁဝ်းဝႆႉသေလႄႈ ဢမ်ႇပၼ်ႁႂ်ႈႁဝ်းယၢင်ႈပူၼ်ႉၵႂႃႇလႆႈၵႆ ၵႂႃႇလႆႈသုင်လိူဝ်သေၵဝ်ႇၼၼ်ႉၶႃႈ။ ၵွပ်ႈၼႆ တီႈၼႆႈ ၼီႈပဵၼ်ၸိူၵ်ႈလၢမ်ႇၶႃၵူၼ်းငိူဝ်ႈဝႆႉၼႆ ပေႃးဝႃႈႁဝ်းပဵၼ်ၼီႈသေလႄႈ ထပ်းထူမ် တဵင်ဝႆႉ တူဝ်ႁဝ်း ဢွၵ်းဢေႃႁဝ်း လွင်ႈႁဵတ်းတၢင်းသၢင်ႈႁဝ်း ၵူႈပိူင်ပိူင်ၼႆၸိုင် ဢၼ်ၼႆႉမၼ်းပွင်ႇဝႃႈ ႁဝ်းၶႃႈလႆႈထုၵ်ႇဢၼ်ၸိူၵ်ႈမႃးလၢမ်ႇၶႃဝႆႉသေလႄႈ ႁဝ်းၶႃႈၵေႃႈ ၸၢင်ႈမေႃယဵၼ်းပဵၼ်ၵူၼ်းငိူဝ်ႈၵႂႃႇ ၸိူင်ႉၼႆၶႃႈ။ တီႈၼႆႈ ၸၢဝ်းၶိူဝ်းၶႄႇၶဝ် ပၼ်ၽၢင်ႉဝႃႈ ယႃႇပေႁႂ်ႈမီးၼီႈႁၢႆႉ ၼီႈၸႃႉၼၼ်ႉ တိတ်းတူဝ်ႁဝ်းဝႆႉသေၵမ်း၊ မၼ်းတေပဵၼ်ၸိူၵ်ႈလၢမ်ႇၶႃႁဝ်းဝႆႉ ဢမ်ႇဝႃႈႁဵတ်းၵႃႈႁိုဝ်ၵေႃႈ ႁဝ်းတေသၢႆႈၼီႈႁဝ်း ဢမ်ႇပေလႆႈ ၸိူင်ႉၼၼ်ၶႃႈၼေႃႈ။ ၶေႃႈထူၼ်ႈသၢမ် ၸၢဝ်းၶိူဝ်းၶႄႇၶဝ် ၼႄႉၼမ်းဝႃႈ ပၵ်းပိူင်လွင်ႈၵၢၼ်ငိုၼ်းၼႆႉ ပဵၼ်တၢင်းလတ်းတႃႇမၢၵ်ႈမီးၶႃႈ။ ပေႃးဝႃႈႁဝ်းမီးပၵ်းပိူင်မၢႆမီႈ လွင်ႈၵၢၼ်ၸႂ်ႉၸၢႆႇငိုၼ်း လွင်ႈၵၢၼ်ၵဵပ်းႁွမ်တွပ်ႇၸူးငိုၼ်း ႁဵၼ်းႁူႉလွင်ႈၵၢၼ်ငိုၼ်း မေႃႁႃငိုၼ်းၼႆႉ လွင်ႈၵၢၼ်ငိုၼ်းမီးသီႇမဵဝ်းၶႃႈၼေႃႈ။ ပေႃးပဵၼ်လၵ်းပိူင်ဢၼ်ႁဝ်းၶႃႈႁဵၼ်းၵၼ်ၼၼ်ႉၸိုင် မၼ်းမီးဝႃႈ ၼိုင်ႈ ႁႃ၊ သွင် ႁွမ်၊ သၢမ် ၸႂ်ႉၸၢႆႇ၊ သီႇ လူင်းတိုၼ်းၼၼ်ႉၶႃႈၼေႃႈ။ ပေႃးႁဝ်းမေႃႁႃ မေႃႁွမ် မေႃၸႂ်ႉၸၢႆႇ မေႃလူင်းတိုၼ်းၼႆၸိုင် ဢၼ်ၼႆႉမၼ်းၵေႃႈ ႁဝ်းၶႃႈၸင်ႇတေမီးပၵ်းပိူင်ၼႂ်းလွင်ႈၵၢၼ်ငိုၼ်းၶႃႈၼေႃႈ။ ပေႃးတေၵႂႃႇၸၵ်းယွႆႈၼႂ်းလွင်ႈဢၼ်ဝႃႈ ႁႃ ႁွမ် ယၢင်ႇၵေႃႈ ၸႂ်ႉၸၢႆႇ ယဝ်ႉၵေႃႈ လူင်းတိုၼ်းၼႆၼၼ်ႉၸိုင် မၼ်းတေယၢဝ်းႁႅင်းပူၼ်ႉၼႃႇလႃႈၼႆ ၶႃႈတေဢမ်ႇသိုပ်ႇၶႆႈၶႃႈ။ မၼ်းပဵၼ်မီးဝီႇတီႇဢူဝ်ႇမၢင်ဢၼ်ဝႆႉၶႃႈ။ ပၵ်းပိူင်လွင်ႈၵၢၼ်ငိုၼ်းၼႆႉ ပဵၼ်တၢင်းလတ်းတႃႇမၢၵ်ႈမီးၶႃႈ။ ပေႃးဝႃႈႁဝ်းမီးပၵ်းပိူင်ၼႂ်းလွင်ႈၵၢၼ်ငိုၼ်း ၽဵၼ်ႈၵႃႈႁိုဝ်ၼႆၵေႃႈ မိူၼ်ၼင်ႇဝႃႈ တႃႇႁဝ်းတေမၢၵ်ႈမီးၼႆႉ မၼ်းၶိုၼ်းဝႆးလႄႈသိုဝ်ႈမႃးမွၵ်ႈၵၼ်ၼၼ်ႉၶႃႈ။ ပေႃးဢမ်ႇမီးပၵ်းပိူင်ၼႆၵေႃႈ မၼ်းၵေႃႈတေထိူင်းတႃႇတေမၢၵ်ႈမီးၼၼ်ႉၶႃႈ။ ၵွပ်ႈၼႆ တီႈၼႆႈၶဝ် ဢမ်ႇဝႃႈပဵၼ်လုၵ်ႈလၢင်းလၢၼ်ၶဝ်ၼၼ်ႉ ၶဝ်သွၼ်ႁႂ်ႈမီးပၵ်းပိူင်လွင်ႈၵၢၼ်ၸႂ်ႉၸၢႆႇငိုၼ်းတႄႉတႄႉၼႆၶႃႈၼေႃႈ ၼႂ်းၸၢဝ်းၶိူဝ်းၶဝ်ၼၼ်ႉ။ ၶေႃႈထူၼ်ႈသီႇၼႆႉ ၶဝ်သင်ႇသွၼ်မႃးဝႃႈ ၵႆႉလွင်ႈလဵဝ်ၵူၺ်း ဢမ်ႇၵုမ်ႇထူၼ်ႈၶဝ် လူဝ်ႇဝူၼ်ႉလႅတ်းထႅင်ႈၵွၼ်ႇၼႆ။ ပေႃးဝႃႈၵႆႉလွင်ႈလဵဝ်ၵူၺ်းလႄႈ ၵုမ်ႇထူၼ်ႈၼႆၸိုင် ၵူၼ်းၵူႈၵေႃႉၵေႃႈၵႆႉ ၵူၼ်းၵႆႉၵေႃႈမီးၼမ်ၶႃႈၼၼ်ႉၼေႃႈ။ ၵူၼ်းၵႆႉၵေႃႈမီးၼမ်ၶႃႈ။ ၵူၺ်းၵႃႈ ပေႃးဝႃႈႁဝ်းဢမ်ႇဝူၼ်ႉလႅတ်း ဢမ်ႇဝူၼ်ႉၶႅၼ်ႇၼႆၸိုင် ဢၼ်ၼႆႉၵေႃႈ ဢမ်ႇၸၢင်ႈမၢၵ်ႈမီးလႆႈၼႆ။ ၵႂၢမ်းၶဝ်လၢတ်ႈဝႆႉဝႃႈ ယႃႇႁဵတ်းမိူၼ်ဝူဝ်းထႆၼႃးဝႃႈ ယိူင်ႈသိူဝ်လိုပ်ႈတူဝ်ယိူဝ်ႇၼႆဝႃႈ။ ယႃႇယိူင်ႈဝူဝ်းထႆၼႃး ယိူင်ႈသိူဝ်လိုပ်ႈတူဝ်ယိူဝ်ႇၼႆ။ မိူၼ်ဝူဝ်းၵႂၢႆးၶဝ်ထႆၼႃးၼႆႉ ၶဝ်မီးတၢင်းၵႆႉဝႆႉၶႃႈ။ ၶဝ်ဢမ်ႇတူၺ်းဝႃႈ ၶိင်ႇၶၢဝ်းလႂ် ထုၵ်ႇလီၸႂ်ႉဢၼ်ႁႅင်း ထုၵ်ႇလီႁဵတ်းႁိုဝ် ၼႆမၼ်းမီးၶႃႈ။ ပေႃးဝႃႈသိူဝ်လိုပ်ႈတူဝ်ယိူဝ်ႇၼႆ မၼ်းတေလႆႈၸႂ်ႉႁႅင်းၶိင်ႇလႂ် တေလႆႈပုင်ႈဝႅၼ်ၶိင်ႇလႂ် တေလႆႈၶူပ်းၵၢပ်ႈၸိူင်ႉႁိုဝ်ၼႆ မၼ်းၸႂ်ႉႁႂ်ႈမႅၼ်ႈၸင်ႇဝႃႇ မႅၼ်ႈၶၢဝ်းယၢမ်းမၼ်းၸိူင်ႉၼၼ်ၼႆ မၼ်းၸင်ႇတေလႆႈတူဝ်ယိူဝ်ႇၶႃႈၼေႃႈ။ ၵွပ်ႈၼႆ မၼ်းဝႃႈ ၵႆႉလွင်ႈလဵဝ်ၵူၺ်းၼႆႉ ဢမ်ႇပေႃးၶႃႈ လူဝ်ႇဝူၼ်ႉလႅတ်းထႅင်ႈလူးၵွၼ်ႇၼႆ ႁဵတ်းၼႆၶႃႈၼႃႇၼေႃႈ။ ၶေႃႈထူၼ်ႈႁႃႈ ၶေႃႈထူၼ်ႈႁႃႈၼႆႉ မၼ်းဝႃႈ ၶဝ်ႈၸႂ်တူင်ႇဝူင်းၵၢၼ်ငိုၼ်း ႁဝ်းၶႃႈလူဝ်ႇၶဝ်ႈၸႂ်လွင်ႈတူင်ႇဝူင်းၵၢၼ်ငိုၼ်း။ ငိုၼ်းႁဝ်းၶႃႈၼႆႉ ပေႃးႁဝ်းႁႃမႃးလႆႈယဝ်ႉၼႆ ပိူင်တႅၵ်ႈမၼ်း ႁဝ်းႁႃလႆႈမႃး 1 လိူၼ်လႂ် 10 သႅၼ်ၼႆ 1 လိူၼ်လႂ် 10 သႅၼ်ၼႆၵေႃႈ ပေႃးႁဝ်းသမ်ႉၶိုၼ်းၵႂႃႇၸၢႆႇၶိုၼ်း ၸၢႆႇသဵင်ႈၶိုၼ်း 10 သႅၼ်ၼႆၼၼ်ႉၵေႃႈ ပွင်ႇဝႃႈ ႁဝ်းၵေႃႈမိူၼ်တင်းၵူၼ်းဢမ်ႇမီးငိုၼ်းသင်သေတႃႉၶႃႈၼႃႇၼေႃႈ။ ၵွပ်ႈၼႆ တီႈၼႆႈမၼ်းဝႃႈ ၶဝ်ႈၸႂ်တူင်ႇဝူင်းၵၢၼ်ငိုၼ်းၼႆႉ ႁွမ်ၼိုင်ႈ ၸႂ်ႉၼိုင်ႈ လူင်းတိုၼ်းၼိုင်ႈၼႆၶႃႈ။ ငိုၼ်းႁဝ်းႁႃလႆႈမႃးၼႆႉ ႁဝ်းလူဝ်ႇလႆႈႁွမ် ႁွမ်ယဝ်ႉလႄႈ လူဝ်ႇလႆႈၸႂ်ႉ ဢၼ်ၸမ်ပဵၼ်မၼ်းၼႆႉ။ ပေႃးယဝ်ႉၵေႃႈ ႁဝ်းၶႃႈလူဝ်ႇလႆႈၵႂႃႇလူင်းတိုၼ်း ႁႂ်ႈမၼ်းသမ်ႉပေႃးမေႃ တႅၵ်ႇႁုၼ်ႈမုၼ်း ၽႄႈလိူင်ႇမၢၵ်ႈၵိုၼ်းမႃးလိူဝ်သေၵဝ်ႇ ၸိူင်ႉၼၼ်ၶႃႈၼေႃႈ။ လူဝ်ႇလႆႈၶဝ်ႈၸႂ်တူင်ႇဝူင်းၵၢၼ်ငိုၼ်းၼၼ်ႉ။ ပေႃးဝႃႈဢမ်ႇၶဝ်ႈၸႂ်တူင်ႇဝူင်းၵၢၼ်ငိုၼ်းၼၼ်ႉၼႆ ႁႃႁွမ်လႆႈမႃး ၶႂ်ႈၸၢႆႇၸိူင်ႉႁိုဝ်ၸၢႆႇ ၶႂ်ႈၸိူင်ႉႁိုဝ်ႁဵတ်း ပေႃးၸိူင်ႉၼၼ်ၸိုင် ဢၼ်ၼႆႉၵေႃႈ ပွင်ႇဝႃႈႁဝ်းဢမ်ႇၶဝ်ႈၸႂ်လွင်ႈတူင်ႇဝူင်းၵၢၼ်ငိုၼ်း လွင်ႈငိုၼ်းဢၼ်ပၼ်ႇမုၼ်ယူႇၼၼ်ႉၼႆၵေႃႈ ႁဝ်းၶႃႈၵေႃႈဢမ်ႇၸၢင်ႈမၢၵ်ႈမီးလႆႈၼႆ ၸၢဝ်းၶိူဝ်းၶႄႇၶဝ်ဝႃႈဝႆႉၸိူင်ႉၼၼ်ၶႃႈ။ ၶေႃႈထူၼ်ႈႁူၵ်းၼႆႉ ၵူၼ်းမီးငိုၼ်းၼႆႉ ၶဝ်ဢမ်ႇၸႂ်ႈဝႃႈ ၶဝ်မီးငိုၼ်းမဵဝ်းလဵဝ်ၵူၺ်းၶႃႈ။ ၵူၺ်းၵႃႈ ၶဝ်မီးပိူင်ၵၢၼ်မၼ်းၶဝ် ၶဝ်မီးပိူင်ၵၢၼ် တႃႇႁႂ်ႈငိုၼ်းႁဵတ်းၵၢၼ်ပၼ်ၶဝ် ႁႂ်ႈၼၼ်ႉၶႃႈၼေႃႈ။ ၶႂ်ႈဝႃႈမၼ်းၼႆႉ မီးငိုၼ်းၼႆႉၼႆ မၼ်းယဝ်ႉဢႃႈ ၸိူင်ႉၼၼ် ဢမ်ႇၸႂ်ႈၶႃႈ။ ၶဝ်မီးပိူင်ၵၢၼ် ဢၼ်ၵႂႃႇသိုဝ်ႉဝႆႉသေမဵဝ်းမဵဝ်းႁေလႄႈ ႁႂ်ႈမၼ်းသိုပ်ႇၶႆႇမႃးငိုၼ်းပၼ်ႁဝ်း ႁႂ်ႈငိုၼ်းၶိုၼ်းသိုပ်ႇတူဝ်းၼမ်မႃးလိူဝ်သေၵဝ်ႇ ၸိူင်ႉၼၼ်ၶႃႈၼေႃႈ။ ၶဝ်မီးလွင်ႈၸိူင်ႉၼၼ်ၼႆၶႃႈ။ ဢၼ်ၼႆႉ ၶေႃႈထူၼ်ႈႁူၵ်းမၼ်းဝႃႈ ဢမ်ႇၸႂ်ႈဝႃႈၶဝ်မီးငိုၼ်းၵူၺ်း ၶဝ်မီးပႃးပိူင်ၵၢၼ် ဢၼ်ႁဵတ်းႁႂ်ႈငိုၼ်းႁဝ်းၶိုၼ်း ႁဵတ်းၵၢၼ်ပၼ်ႁဝ်း ႁဵတ်းၵၢၼ်ပၼ်ႁဝ်းၵႂႃႇ ၸိူင်ႉၼၼ်ၶႃႈၼေႃႈ။ ၸိူင်ႉၼႆၶႃႈ။ ဢဝ်ၼႂ်းဝၼ်းမိူဝ်ႈၼႆႉတႄႉ 12 ၶေႃႈ ပၢႆးမၢၵ်ႈမီး ၸၢဝ်းၶိူဝ်းၶႄႇၶဝ် ဢၼ်ဝႃႈၼၼ်ႉ ယဝ်ႉၵႂႃႇႁူၵ်းၶေႃႈၶႃႈၼေႃႈ။ တွၼ်ႈၼိုင်ႈၼႆႉ ယွၼ်းလိုဝ်ႈယင်ႉဝႆႉမွၵ်ႈၼႆႉသေ ၵူဝ်ၶၢဝ်းမၼ်းႁိုင်ၵႂႃႇ ၵူဝ်ပီႈၼွင်ႉၽူႈလဵပ်ႈႁဵၼ်းႁဝ်းၶဝ် ဢမ်ႇပေႃးထွမ်ႇ ၶဝ်ႈဢူၵ်းၶဝ်ႈၸႂ်လီၼႆၶႃႈၼေႃႈ။ တီႈလႂ်ဢမ်ႇၶဝ်ႈၸႂ်ၵေႃႈ ၶိုၼ်းထၢမ်မႃးလႆႈၶႃႈ။ တီႈလႂ်ဢၼ်ၶႃႈလၢတ်ႈၽိတ်းလၢတ်ႈပိူင်ႈၼၼ်ႉၵေႃႈ ၶိုၼ်းပၼ်ၶွမ်ႇမႅၼ်ႉမႃးလႆႈၶႃႈ။ လိုၼ်းသုတ်းၼႆႉ ပေႃးပီႈၼွင်ႉၶဝ်ၵဵပ်းဝီႇတီႇဢူဝ်ႇ ၶေႃႈမုၼ်းၸိူင်ႉၼင်ႇၼႆၼႆၸိုင် ၶႅၼ်းတေႃႈ ယႃႇပေလိုမ်း တဵၵ်းလၢႆႉ တဵၵ်းသျႄး တဵၵ်းသူင်ႇယိုၼ်ႈပၼ်ၵေႃႉဢၼ်သူၸဝ်ႈၶႂ်ႈၶဝ်ႈထွမ်ႇၼၼ်ႉသေဢမ်ႇၵႃး တဵၵ်းသပ်ႉသၶရၢႆႉ တိတ်းတၢမ်းဝႆႉပၼ် ယႂ်ႇယႂ်ႇၼမ်ၼမ်သေၵမ်းၶႃႈ။ ၸင်ႇၵွႆႈၶိုၼ်းႁူပ်ႉထူပ်းၵၼ် ၶေႃႈထူၼ်ႈ 7 8 9 ထိုင် 12 ၼႂ်းတွၼ်ႈသွင် 12 ၶေႃႈ ၼႂ်းၶေႃႈမၢၵ်ႈမီးၸၢဝ်းၶိူဝ်းၶႄႇၼၼ်ႉၼႆၶႃႈ။ ၸင်ႇၵွႆႈၶိုၼ်းမႃးတၢင်ႇသေ ပိုၼ်ၽႄႈပၼ်ပီႈၼွင်ႉၽူႈထွမ်ႇငိၼ်းၶဝ်တင်းသဵင်ႈၶႃႈ။ ၵွပ်ႈၼႆ ႁႂ်ႈယူႇလီမီးငိုၼ်း ၶိုၼ်ႈယႂ်ႇမႂ်ႇသုင်ၵၼ်ၵူႈၵေႃႉသေၵမ်းၼႆၶႃႈ။ ယူႇတီႈၼႆႈသေ တုၵ်းယွၼ်းပၼ်ပီႈၼွင်ႉၶဝ်တင်းသဵင်ႈၶႃႈ။ မႂ်ႇသုင်ၶႃႈ။ ၶႃႈ သျၢၼ်းသျူပ်း ၸႂ်ၸႂ်ၶႃႈ။